မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပၢင်တိုၵ်းဝူင်ႈၵၢင်ရတ်ႉသျႃး လႄႈတင်းယူႇၶရဵၼ်းၵေႃႈ တိုၵ်ႉမီးလွင်ႈႁၢဝ်ႈႁႅင်းယူႇၼႆၶႃႈၼေႃႈ။ မီးလွင်ႈပိုတ်ႇတိုၵ်းၵၼ်ၵႂႃႇ ပိုတ်ႇတိုၵ်းၵၼ်မႃး ၼင်ႇႁၢဝ်ႈၵႅမ်ႈ။ ၶၢဝ်ႇထႅင်ႈတွၼ်ႈၼိုင်ႈ တပ်ႉသိုၵ်းၸိုင်ႈတႆး မီးလွင်ႈတူင်ႉၼိုင် မႄးပၼ်သဵၼ်ႈတၢင်းသၢႆတၢင်း ၵူၼ်းဝၢၼ်ႈၵူၼ်းမိူင်း။ ၶၢဝ်ႇထႅင်ႈတွၼ်ႈၼိုင်ႈ ႁႅင်းၵၢၼ်ထုၵ်ႇၺႃးတီႉၺွပ်း ယွၼ်ႉၵွပ်ႈပိူဝ်ႈဝႃႈ ထုၵ်ႇၺႃးၼႄဝႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းပၢင်တိုၵ်းဝူင်ႈၵၢင် ရတ်ႉသျႃး လႄႈတင်းယူႇၶရဵၼ်းၶႃႈ။ ၼႂ်းဝၼ်းထီႉ 23 လႄႈ 24 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼၼ်ႉ တၢင်းၾၢႆႇတပ်ႉသိုၵ်းရတ်ႉသျႃးၶႃႈ လႆႈဢဝ်တင်းမၢၵ်ႇလူင် ၶိူင်ႈၵွင်ႈလူင်ၼႆႉ မွၵ်ႈ 90 လုၵ်ႈ ပေႃးယဝ်ႉၵေႃႈ သူင်ႇပႃးႁိူဝ်းမိၼ်တရူၼ်းထႅင်ႈ 600 လမ်း ပိုတ်ႇတိုၵ်းသႂ်ႇမိူင်းယူႇၶရဵၼ်း တေလႆႈဝႃႈ ႁၢဝ်ႈႁႅင်းတႄႉၵေႃႈဝႃႈလႆႈၼႆဢေႃႈ။ ယူႇတီႈၽူႈၼမ်းယူႇၶရဵၼ်းလၢတ်ႈဝႃႈ ဝဵင်းလူင်ၶဵပ်ႉၼႆႉၶႃႈၼႃႇ ပဵၼ်ပဝ်ႉမၢႆလူင် လွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉၶႃႈ။ ႁႅင်းမၢၵ်ႇလႄႈတင်းၸၢၵ်ႈမၢၵ်ႇၼႆႉ တီႈဢၼ်တူၵ်းလူင်းမႃးၼၼ်ႉၼႆ တိူဝ်ႉၶိုၵ်ႉလွင်ႈယူႇသၢင်ႈၵိၼ်သဝ်း ပိုၼ်ႉတီႈယူႇသဝ်းၵူၼ်းမိူင်း တင်းၼမ် ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ် တီႈဢၼ်ယိုၼ်ယၼ်လႆႈယဝ်ႉၼၼ်ႉ တီႈဢေႇမၼ်း သီႇၵေႃႉၶႃႈ လႄႈ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းႁူမ်ႇယဝ်ႉၵေႃႈ မွၵ်ႈ 100 ၵေႃႉ ပတ်းပိုၼ်ႉတူဝ်ႈမိူင်းၼႆၶႃႈဢေႃႈ။ ၼႂ်း 100 ၵေႃႉၼၼ်ႉၶႃႈၼႃႇ တႃႇမွၵ်ႈ 80 ၵေႃႉၼႆႉ ပဵၼ်ၵူၼ်းတီႈၼႂ်းဝဵင်းလူင်ၶဵပ်ႉ ဝႃႈၸိူင်ႉၼႆၶႃႈ။ ဢိင်ၼိူဝ်ဢၼ်ရတ်ႉသျႃးၶဝ်ၶႃႈၼေႃႈ ၶဝ်ပွႆႇမၢၵ်ႇပွႆႇတရူၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆသေၵေႃႈ မၼ်းတိူဝ်ႉၶိုၵ်ႉတေႃႇၵၢတ်ႇဢၼ်မီးဝႆႉယူႇတီႈၵၢင်ဝဵင်းႁႃႉ ဝႃႈသင်ဝႃႈၸိူင်ႉၼႆၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈၾႆးလုၵ်ႉမႆႈမၢင်တီႈ ႁိူၼ်းယေးပိုၼ်ႉတီႈယူႇသဝ်းၶွင်ၵူၼ်းဝၢၼ်ႈၵူၼ်းမိူင်း မွၵ်ႈ 30 တီႈ ႁူမ်ႈပႃးထိုင်ႁူင်းႁဵၼ်းလၢႆလၢႆတီႈ လႆႈႁပ်ႉၽွၼ်းတုမ်ႉယွၼ်ႈ။ ၼွၵ်ႈလိူဝ်သေၼၼ်ႉ ဢၼ်ပဵၼ်ႁွင်ႈၵၢၼ်လူင် လုမ်းႁွင်ႈၵၢၼ်လူင်ၾၢႆႇပၢႆးယူႇလီလုမ်ႈၾႃႉ WHO လႄႈ လုမ်းၶွင်ၸၢတ်ႈၸိုင်ႈလုမ်ႈၾႃႉ UN ဢၼ်မီးဝႆႉယူႇတီႈဝဵင်းလူင်ၶဵပ်ႉၼၼ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်ၼႆဢေႃႈ။ လိူဝ်သေၼၼ်ႉၶႃႈၼႃႇ ပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်းလႄႈၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ရတ်ႉသျႃးၶဝ်သမ်ႉႁဵတ်းၸိူင်ႉၼႆလႃႇၼႆ ယူႇတီႈၽူႈမီးပုၼ်ႈၽွၼ်းႁွင်ႈၵၢၼ်လူင်ၾၢႆႇၵႅတ်ႇၶႄရတ်ႉသျႃးၼႆႉၵေႃႈ လႆႈဢွၵ်ႇမႃးလၢတ်ႈယွမ်းႁပ်ႉဝႃႈ ၶဝ်လႆႈႁဵတ်းၵႂႃႇၸိူင်ႉၼႆတႄႉ လွင်ႈတၢင်းတီႈဢၼ်ၶဝ်ႁဵတ်းၵႂႃႇၼၼ်ႉတႄႉၵေႃႈ ပိူဝ်ႈတႃႇတွပ်ႇတႅၼ်းၶိုၼ်း လွင်ႈတီႈဢၼ်ယူႇၶရဵၼ်းၶဝ်ၼၼ်ႉ သူင်ႇႁိူဝ်းမိၼ်ဢွၼ်ႇၵႂႃႇပိုတ်ႇတိုၵ်း ႁွင်ႈၶၢတ်ႈႁွင်ႈလိူဝ်လုၵ်ႈႁဵၼ်းတီႈၼႂ်းဝဵင်းသတႃႇလူဝ်ႇပဵၼ်ႇၼႆၶႃႈ မိူဝ်ႈဝၼ်းသုၵ်းတီႈပူၼ်ႉမႃး ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ 21 ၵေႃႉၶႃႈ။ ၵူၺ်းၵႃႈလွင်ႈၼႆႉ တၢင်းၾၢႆႇယူႇၶရဵၼ်းၶဝ်တႄႉၵေႃႈ ပၢၵ်ႈပႅတ်ႈၼၼ်ႉၶႃႈၼႃႇၼေႃႈ ဝႃႈၶဝ်ဢမ်ႇလႆႈပိုတ်ႇတိုၵ်းသႂ်ႇတီႈယူႇသဝ်းၶွင်လုၵ်ႈႁဵၼ်းၶဝ်ၵူၺ်း မုင်ႈၸူးတပ်ႉပၢင်သဝ်းတီႈယူႇသိုၵ်းဝႃႈသင်ဝႃႈၸိူင်ႉၼၼ်ၵူၺ်း ႁဵတ်းၼႆဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈၼေႃႈ သၢႆငၢႆငဝ်းလၢႆး တေႃႇထိုင်ၼႂ်းဝၼ်းမိူဝ်ႈၼႆႉၶႃႈ လူးသမ်ႉပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ ယူႇတီႈႁူဝ်ၼႃႈၾၢႆႇၼွၵ်ႈမိူင်းၶွင် EU လႄႈတင်းၾၢႆႇၽူႈၶူၼ်ႉၶႂႃႉၾၢႆႇလွင်ႈမၼ်ႈၵိုမ်းၶဝ်တႄႉၵေႃႈ ထတ်းသၢင်ၶၢတ်ႈလၢမ်းဝႃႈ လွင်ႈတီႈဢၼ်ရတ်ႉသျႃး ဢဝ်ၶိူင်ႈၵွင်ႈလူင် ဢဝ်တရူၼ်းဝႃႈ ဢဝ်ႁၢင်ႈဝႃႈၸိူင်ႉၼႆ ပွႆႇသႂ်ႇဝဵင်းယႂ်ႇဝဵင်းလူင် ၼင်ႇႁၢဝ်ႈႁၢဝ်ႈႁႅင်းႁႅင်းၸိူင်ႉၼႆၼႆႉ မၼ်းၼႄႁႂ်ႈႁၼ်ဝႃႈ တၢင်းၾၢႆႇတပ်ႉသိုၵ်းရတ်ႉသျႃးၶဝ်ၼၼ်ႉ လႅပ်ႈတေတႄႇႁူပ်ႉထူပ်းၺႃးသဵၼ်ႈတၢင်းတၼ်း ၼႂ်းတွၼ်ႈပၢင်တိုၵ်းယဝ်ႉ လႄႈၶဝ်ၵေႃႈဢမ်ႇၸၢင်ႈသိုပ်ႇ တိူဝ်းၶႂၢၵ်ႈပိုၼ်ႉတီႈလႆႈ ၼင်ႇတီႈဢၼ်ၶဝ်ဝူၼ်ႉဝႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈၸင်ႇလႆႈဢဝ်လွင်ႈမၢၵ်ႇလူင်ဝႃႈ တရူၼ်းဝႃႈ သင်ဝႃႈၸိူင်ႉၼႆႁေ ၵေႃႈပိုတ်ႇတိုၵ်းသႂ်ႇၼႂ်းပိုၼ်ႉတီႈၵူၼ်းမိူင်း ဢၼ်ၸၢင်ႈတိူဝ်ႉၶိုၵ်ႉတေႃႇၵူၼ်းမိူင်းလႄႈ ႁဵတ်းႁႂ်ႈၵူၼ်းမိူင်းၵူဝ်ႁႄဝႃႈ သင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈ တၢင်းၾၢႆႇယူႇၶရဵၼ်းၼႆႉၵေႃႈ တႅၼ်းၶိုၼ်း တွပ်ႇတႅၼ်းၶိုၼ်း ဢမ်ႇထွႆၸိူင်ႉၼႆၶႃႈၼႃႇ။ တၢင်းၾၢႆႇတပ်ႉသိုၵ်းယူႇၶရဵၼ်းၶဝ်ၼၼ်ႉၵေႃႈ ယင်းတိုၵ်ႉမီးလွင်ႈၸႂ်ႉတိုဝ်း ႁိူဝ်းမိၼ်ဢွၼ်ႇ တရူၼ်း လႄႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၸၢင်ႈယိုဝ်းလႆႈတၢင်းၵႆၼႆႉၼႃႇ ပိုတ်ႇတိုၵ်းၶဝ်ႈၵႂႃႇၼႂ်းပိုၼ်ႉတီႈလႅၼ်လိၼ်ၶွင်မိူင်းရတ်ႉသျႃး ယူႇၶိုၵ်ႉၶိုၵ်ႉယွႆႈယွႆႈဝႃႈ ႁဵတ်းၸိူင်ႉၼႆဢေႃႈ။ ၾၢႆႇတၢင်းလုမ်းတၢင်ၼႆႉၵေႃႈ မီးလွင်ႈၶဵင်ႈၶႅင်ၵၼ်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ သၢႆငၢႆငဝ်းလၢႆးပၢင်တိုၵ်း ဢၼ်မႃးႁႅင်းယူႇၽွင်းယၢမ်းမိူဝ်ႈလဵဝ်ၼႆႉသေ လွင်ႈဢုပ်ႇဢူဝ်း ပိူဝ်ႈတႃႇမီးမႃးလွင်ႈငမ်းယဵၼ် ဢၼ်မီးဢမေႇရိၵၢၼ်ႇပဵၼ်ၵူၼ်းၵၢင်ၸွႆႈၵဵဝ်ႇပၼ်ၼႆႉၵေႃႈ လႆႈႁူႉဝႃႈ ယင်းတိုၵ်ႉမီးလွင်ႈၵိုတ်းဝႆႉယူႇ ႁဵတ်းၼႆ မၼ်းမီးလွင်ႈၶိုပ်ႈၼႃႈၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ၼႂ်းလွင်ႈၸမ်ၸႂ်ဝူင်ႈၵၢင်ဢမေႇရိၵၢၼ်ႇ လႄႈတင်းရတ်ႉသျႃးၵေႃႈ မိူၼ်ႁၢင်ႈဝႃႈ ဢူၼ်ႈမႃးထႅင်ႈၵမ်းၼိုင်ႈၼႆၼေႃႈ။ ဝၢႆးလင်သေ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ ပၢၵ်ႈပႅတ်ႈလွင်ႈဢွၵ်ႇပၼ်ဝီႇသႃႇ တီႈၽွင်းလူင်ၾၢႆႇၸွႆႈထႅမ် ၾၢႆႇၼွၵ်ႈမိူင်းၶွင်ရတ်ႉသျႃး ၼႂ်းၵၢၼ်ၶဝ်ႈႁူမ်ႈပၢင်ၵုမ် UN တီႈဝဵင်းလူင်ၼိဝ်းယွၵ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မီးၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ တၢင်းၾၢႆႇဢမေႇရိၵၼ်ႇၶဝ် ပိူၼ်ႈၵေႃႈ ပၢၵ်ႇပႅတ်ႈလွင်ႈဢွၵ်ႇပၼ်ဝီႇသႃႇ တီႈၽူႈၸွႆႈၽူင်းလူင်ၾၢႆႇၼွၵ်ႈမိူင်းၶွင်ရတ်ႉသျႃး ႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပၢင်တိုၵ်းတၢင်းပွတ်းတွၼ်ႈယူႇၶရဵၼ်းၵေႃႈ ပဵၼ်မႃးႁိုင်ယဝ်ႉၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ RCSS/SSA လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ႁူမ်ႈၵၼ်ႁႄႉၵေႃႈ မႄးသဵၼ်ႈတၢင်းသၢႆတၢင်း မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2026 လိူၼ် 7 မႂ်ႇ 10 ၶမ်ႈ ပီတႆး 2120 ၼႆႉ ယူႇတီႈ RCSS/SSA ဢွၼ်ႁူဝ် ပေႃႈမႄႈပီႈၼွင်ႉၵူၼ်းမိူင်း မႄးသဵၼ်ႈတၢင်းသၢႆတၢင်း ၼႂ်းဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းၼၢႆးၼႆဢေႃႈ။ ယူႇတီႈၽူႈမီးၼမ်ႉၸႂ်လၢႆလၢႆၵေႃႉၵေႃႈ လႆႈၵမ်ႉၸွႆႈငိုၼ်းတွင်း ၼင်ႇႁိုဝ် သဵၼ်ႈတၢင်းသၢႆတၢင်း ပေႃးတေၵႂႃႇမႃးငၢႆႈလူမ် ၽွင်းၶၢဝ်းႁိုဝ်ၶၢဝ်းၾူၼ်ၼႆႉၼႆဢေႃႈ။ ၸွမ်းၼင်ႇပေႃႇလသီႇ မုၵ်ႉၸုမ်းမီးဝႆႉ လၵ်းၼမ်းႁူၵ်းၶေႃႈ ဢၼ်မီးဝႆႉၶေႃႈမၢႆ 4 ပူၵ်းပွင်ၽဝၵူၼ်းမိူင်းၼႆၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈႁဵတ်းသၢင်ႈမႃး ဢမ်ႇဝႃႈ ႁဵတ်းသဵၼ်ႈတၢင်းသၢႆတၢင်း လူင်းပိုၼ်ႉတီႈ ၵူတ်ႇထတ်းပၢႆးယူႇလီၵူၼ်းမိူင်း မႄးၵုမ်းလုမ်းလႃး ဝတ်ႉဝႃးၽႃသိူဝ် ၵွင်းမူးလႆႈၸိူဝ်းၼႆႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈဝဵင်းၵဵင်းမႆႇၼႆၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းႁႅင်းဝႆႉၶႃႈၼေႃႈ ပီႈၼွင်ႉႁဝ်း။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ဝၼ်း 11 မူင်းၼၼ်ႉ ယူႇတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လႄႈ ၾၢႆႇၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်းၼႂ်းပိုၼ်ႉတီႈ ဢိူင်ႇပႃႇလႅတ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႆႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းဝႃႈ မီးၵူၼ်းယၢၼ်မိူင်း ပိုတ်ႇသႅင်ႇလၢၼ်ႉႁဵတ်းႁၢင်ႈ ဢၼ်ထႆးၶဝ်ႁွင်ႉဝႃႈ เสริมสวย ၼႆၶႃႈၼေႃႈ။ ပေႃးယဝ်ႉၵေႃႈ လႅပ်ႈတေမီးလွင်ႈႁဵတ်းၵၢၼ်ဢမ်ႇထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင် ႁဵတ်းၸိူင်ႉၼႆၶႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်း ႁူပ်ႉထူပ်းႁၼ်ၵူၼ်းသွင်ၵေႃႉၶႃႈ ပဵၼ်ၼၢႆးၸၢင်ႈၼိုင်ႈၵေႃႉ လႄႈ ၵူၼ်းႁႅင်းၵၢၼ်ၼိုင်ႈၵေႃႉၼႆဢေႃႈ။ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ႁႅင်းၵၢၼ်ၼၼ်ႉၶႃႈၼႃ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း ႁဵတ်းၸိူင်ႉၼႆဢေႃႈ။ တွၼ်ႈတႃႇၼၢႆးၸၢင်ႈၼႆႉၵေႃႈ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈ ႁႂ်ႈႁႅင်းၵၢၼ်ႁဵတ်းၵၢၼ်ဢၼ်ႁႅင်းၵၢၼ်ဢမ်ႇမီးသုၼ်ႇလႆႈႁဵတ်းၼႆဢေႃႈ။ ယဝ်ႉၵေႃႈ ၶႃသွင်ၵေႃႉၼၼ်ႉ ၺႃးဢဝ်တၢင်းၽိတ်း ဢၼ်ပဵၼ်ႁႅင်းၵၢၼ်ၼၼ်ႉ ၺႃးတူတ်ႈတၢမ်ႇ မၢပ်ႇမႂ်ငိုၼ်း 5000 ထိုင် 50000 ဝၢတ်ႇ ပေႃးယဝ်ႉၵေႃႈ တေထုၵ်ႇသူင်ႇတူဝ်ပွၵ်ႈၶိုၼ်းမိူင်းၶႃႈ။ တွၼ်ႈတႃႇပေႃႈလဵင်ႉၼၢႆးၸၢင်ႈၼၼ်ႉသမ်ႉၼႆ ၺႃးမၢပ်ႇမႂ် 10000 တေႃႇထိုင် 100,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ သင်ဝႃႈႁဵတ်းၽိတ်းယဝ်ႉ ႁဵတ်းၽိတ်းထႅင်ႈၼႆၵေႃႈ တေၺႃးဢဝ်တၢင်းၽိတ်း ႁႄႉႁၢမ်ႈ ဢမ်ႇပၼ်ၸၢင်ႈႁႅင်းၵၢၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ယဝ်ႉၵေႃႈတေ သင်ဝႃႈႁဵတ်းၽိတ်းယဝ်ႉ ႁဵတ်းၽိတ်းထႅင်ႈၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းၼမ်ထႅင်ႈ လိူဝ်သေၼႆႉ ၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၼေႃႈၶႃႈ ၵေႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႆႇဢွၵ်ႇဝႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ပေႃးယဝ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် ယွၼ်းတၢင်းႁူမ်ႈမိုဝ်းထိုင် ပေႃႈလဵင်ႉၼၢႆးၸၢင်ႈလႄႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ႁႂ်ႈတိုဝ်းၵမ်ႁဵတ်းၸွမ်း ၼင်ႇပၵ်းပိူင်မၢႆမီႈသေၵမ်းၼႆၶႃႈ။ လိူဝ်သေၼၼ်ႉၵေႃႈ ပွင်ႇလႅင်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းပႃး သင်ႁူပ်ႉထူပ်းႁၼ် လွင်ႈဝႃႈ ႁႅင်းၵၢၼ်ႁဵတ်းၵၢၼ်ဢမ်ႇၸွမ်းမၢႆမီႈ လွမ်ႁဵတ်းၵၢၼ်ၼႆၵေႃႈ ပွင်ႇလႅင်းလႆႈယူႇတႃႇသေႇၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႆႇတၢင်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ႁဵတ်းသင်ၼႆ မိူဝ်ႈလဵဝ်ၼႆႉ ပိူၼ်ႈၶဵင်ႈၶႅင်ထတ်းယဝ်ႉၵူၺ်း ဢမ်ႇၵႃး ပိူၼ်ႈမီးလွင်ႈယွၼ်းတၢင်းႁူမ်ႈမိုဝ်းတီႈၵူၼ်းမိူင်းပႃးသေၵေႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလၢႆလၢႆႁူဝ် တီႈဢၼ်ဢွၵ်ႇမႃးၶႃႈၼေႃႈ ပိူၼ်ႈၶဝ်ႈထတ်းဝၢႆးလင်သေ လႆႈႁပ်ႉတိူင်ႇလၢတ်ႈႁဵတ်းၸိူင်ႉၼႆ မၼ်းပွင်ႇဝႃႈ သႅင်ႇလၢၼ်ႉမၢင်တီႈမၢင်တီႈၼႆႉ ၵူၼ်းဝၢၼ်ႈၶဝ် ပိူၼ်ႈၵေႃႈတူၺ်းၸွမ်းမႃးႁိုင်ယဝ်ႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝႃႈပိူၼ်ႈႁူႉဝႃႈ လႅပ်ႈတေပဵၼ်ၸိူင်ႉၼၼ်ၸိူင်ႉၼႆယူႇၼႆ ပိူၼ်ႈၵေႃႈတိူင်ႇလၢတ်ႈၼၼ်ႉၼႃႇၼေႃႈ။ ၵေႃႈယွၼ်းႁႂ်ႈၵူႈၵေႃႉ ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမီးဝတ်းမီးဝႂ် လႆႈႁဵတ်းၸွမ်းပၵ်းပိူင်တႄႉ မၼ်းၵေႃႈဢမ်ႇပဵၼ်သင်ၼႆၶႃႈၼႃႇ။ မႂ်ႇသုင်ၶႃႈ။